မႂ်ႇသုင် ၼႂ်းဝၼ်းထီႉ 18 လိူၼ် ပီ 2026 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယၢမ်းၼပ်ႉယမ်ထိုင် သင်ႇၶႃႇၸဝ်ႈလႄႈ ပထမီႇၵဵတ်ႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်သိုၵ်းတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈတေၵဵပ်းဢဝ်ၶၢဝ်ႇ လၢႆႁူဝ်ၶေႃႈၶၢဝ်ႇသေ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၵႂႃႇ လွင်ႈတၢင်းဢၼ်ပဵၼ်ယူႇ ၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်တူႉပွမ်လူင်ၼႆႉ ၼႆၶႃႈၼေႃႈ။ ယဝ်ႉၵေႃႈ လွင်ႈတၢင်း SSPP ၵႂႃႇဢုပ်ႇမၢၼ်ႈယဝ်ႉ လႆႈမႃးလွင်ႈတၢင်းပိူင်ပဵၼ်ၸိူင်ႉႁိုဝ် ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးၵဵပ်းတေႃႇတႆႇၶႆႈၼႄပီႈၼွင်ႉႁဝ်းၵႂႃႇ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးႁဝ်းၶႃႈမႃးဝူၼ်ႉတူၺ်း ဢၼ်ၼႆႉၶႃႈၼႃႇ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇတူဝ်ႈမိူင်း ၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈၶၢဝ်ႇတူဝ်ႈမိူင်း တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 8 လိူၼ် ပီ 2026 ၼၼ်ႉၶႃႈ။ ၸုမ်းသိုၵ်းမၢၼ်ႈၼႆႉ ပဵၼ်ငဝ်ႈႁၢၵ်ႈ လွင်ႈၵၢၼ်လွၵ်ႇလႅၼ်ငိုၼ်း ၼိူဝ်ဢွၼ်ႊလၢႆႊ တိူဝ်းယႂ်ႇၼႃႇ တိူဝ်းယႂ်ႇၽႄႈတိူၼ်းမႃး။ ၸုမ်းသိုၵ်းမၢၼ်ႈ ဢၼ်ဢမ်ႇတြႃးၼႆႉ ပဵၼ်ငဝ်ႈႁၢၵ်ႈလူင်မၼ်း ဢၼ်ႁဵတ်းႁႂ်ႈ ၵၢၼ်လွၵ်ႇငိုၼ်းၼိူဝ်ဢွၼ်ႊလၢႆႊ ၽႄႈတိူၼ်းယႂ်ႇမႃးသေ ႁဵတ်းႁႂ်ႈၵူၼ်းမိူင်း ၼႂ်းမိူင်းမၢၼ်ႈ မိူင်းထႆး လႄႈ တူဝ်ႈလုမ်ႈၾႃႉ လႆႈထုၵ်ႇလွၵ်ႇလႅၼ်မႃး။ ၸုမ်းသိုၵ်းမိူၵ်ႈမႆႈၼႆႉ မီးၵၢင်ၸႂ် ၼႅၼ်ႈဝိူၵ်ႇၵၢၼ် ၵေႃႇၵၢၼ်ၽိတ်းၽိင်ႈလူင်သေ လႆႈလဵင်ႉဝႆႉပၼ်ႁႅင်း တပ်ႉပႂ်ႉလႅၼ်လိၼ်ယၢင်း တပ်ႉပႂ်ႉလႅၼ်လိၼ်ယၢင်း တပ်ႉသိုၵ်းၸိူဝ်ႉၸၢတ်ႈယၢင်း ဢၼ်မီးတႂ်ႈလွင်ႈၵုမ်းၵမ် တပ်ႉသိုၵ်းမၢၼ်ႈၼၼ်ႉ ႁႂ်ႈတူင်ႉၼိုင်ႁဵတ်းသၢင်ႈယဝ်ႉ။ ၶဝ်ၸိူဝ်းၼႆႉ လႆႈႁပ်ႉၼမ်ႉတွၼ်းၽွၼ်းလီ ၼႂ်းၵၢၼ်လွၵ်ႇလႅၼ်ငိုၼ်း ၼိူဝ်ဢွၼ်ႊလၢႆႊၼၼ်ႉသေ ၼမ်ႉတွၼ်းၸိူဝ်းၼၼ်ႉ ပဵၼ်ငိုၼ်းၵွင်ၵၢင် ဢၼ်ဢဝ်ၵႂႃႇၵမ်ႉထႅမ် ၸုမ်းသိုၵ်းမၢၼ်ႈ ၵေႃႇၵၢၼ်ႁၢႆႉ ၽိင်ႈပိူင်ၵူႈၸိုင်ႈမိူင်း ၼၼ်ႉယဝ်ႉ။ ဝၢႆးသေ တပ်ႉသိုၵ်းမိူၵ်ႈမႆႈ ၶတ်းၸႂ်ယိုတ်းဢႃႇၼႃႇ မိူဝ်ႈပီ 2021 2 လိူၼ် ပီ 2021 ၼၼ်ႉယဝ်ႉၼၼ်ႉ ၵွပ်ႈပိူဝ်ႈမီးၶွမ်ႇပၼီႇ ၶွင်ၸိုင်ႈမိူင်းထႆး လႄႈ ၽူႈမီးၸၼ်ႉ ၸိူဝ်းၵိၼ်သူးၵိၼ်လၢပ်ႈ ဢၼ်လႆႈၼမ်ႉတွၼ်း တီႈလွင်ႈၶၢႆၾႆးၾႃႉ လႄႈ ၼမ်ႉမၼ်းၸိူဝ်းၼၼ်ႉ ၶဝ်ႈပႃးၵဵဝ်ႇၶွင်ႈၸွမ်းလႄႈ တီႈၸႄႈဝဵင်းမျႃႉဝတီႇ မိူင်းမၢၼ်ႈၼၼ်ႉ ၵၢၼ်လွၵ်ႇလႅၼ်ငိုၼ်း ၼိူဝ်ဢွၼ်ႊလၢႆႊ ၸင်ႇလႆႈၶႂၢၵ်ႈၵႂၢင်ႈၶႂၢင်မႃး။ ၸုမ်းၸိူဝ်းမိူၵ်ႈမႆႈၼႆႉ လႆႈမုင်ႈမွင်းႁၼ်ပဵၼ် ၽူႈၵေႃႇၵၢၼ်ၽိတ်းၽိင်ႈပိူင် ၶၢမ်ႈၸိုင်ႈမိူင်းၵူၺ်းသေ ၼႂ်းၵၢၼ်ၵႄႈလိတ်ႈပၼ်ႁႃ ၵၢၼ်လွၵ်ႇလႅၼ်ငိုၼ်းဢွၼ်ႊလၢႆႊ ၼႂ်းမိူင်းမၢၼ်ႈၼၼ်ႉ တေဢဝ်ၶဝ်မၵ်းမၼ်ႈပဵၼ်ဢူၺ်းလီ ဢမ်ႇလႆႈ။ လူင်ပွင်ၸိုင်ႈၽၢႆႇထႆး လႆႈထူပ်းႁူဝ်ၼႃႈၸုမ်းသိုၵ်းမိူၵ်ႈမႆႈ မိၼ်းဢွင်ႇလၢႆႇသေ ၶတ်းၸႂ်ပၼ် လွင်ႈတႃႇမၢၼ်ႈ ဢၼ်ၽိတ်းပိူင်ၼၼ်ႉ မၼ်းတေႁဵတ်းႁႂ်ႈ လွင်ႈၵပ်းၵၢပ်ႈယၢပ်ႇၽိုတ်ႇၼႆႉ တိူဝ်းႁၢႆႉၸႃႉမႃးၵူၺ်း။ ဝၢႆးသေၶၢဝ်ႇဢွၵ်ႇမႃးဝႃႈ လႆႈဢွၵ်ႇမၢႆမီႈ တီႉၺွပ်း မုၵ်ႉၸုမ်းတူင်ႇဝူင်း ၽူႈၵွၼ်းတပ်ႉ တပ်ႉပႂ်ႉလႅၼ်လိၼ်ယၢင်း BGF ဢၼ်ၵဵဝ်ႇၶွင်ႈၵၢၼ်ၵႃႉၶၢႆၵူၼ်းယဝ်ႉၼၼ်ႉ ၽူႈမီးဢႃႇၼႃႇမိူင်းထႆးၶဝ် လူဝ်ႇလႆႈၼႅတ်ႈဢဝ်တၢင်းၽိတ်း ၸမ်ၼင်ႇၽိင်ႈမိူင်း ၵေႃႇၵၢၼ်ႁၢႆႉ လွင်ႈလွၵ်ႇလႅၼ်ပႅတ်ႉၵိၼ်ၼိူဝ်ဢွၼ်ႊလၢႆႊ ဢဝ်တၢင်းၽိတ်း ၸေႃးၶိတ်ႉတူႇ ၸၼ်မိၼ်ႉ တိၼ်ဝိၼ်း လႄႈ ပႃးၸဵမ်ၵူၼ်းၼႂ်းၸုမ်းသိုၵ်းမၢၼ်ႈ တင်းပျီႇသူႉၸိတ်ႉ ၸိူဝ်းၼၼ်ႉ တႂ်ႈမိုဝ်းၶဝ် ဢၼ်ပႃးပုၼ်ႈၽွၼ်း ၼႂ်းၵၢၼ်ၵေႃႇၵၢၼ်ၽိတ်းပၵ်းပိူင် လုမ်ႈၾႃႉလႄႈ ၸုမ်းၸိုင်ႈမိူင်း ၸုမ်းလၢႆၸိုင်ႈမိူင်းလႄႈ ၵၢၼ်ၵႃႉၶၢႆၵူၼ်းၼၼ်ႉ ၽႂ်ၽႂ်ၼႆယူႇယဝ်ႉ။ တီႈတႄႉမၼ်း တေဢဝ် ၽႃႈတၢၼ်းသိူဝ်ႈလႅင် ႁပ်ႉတွၼ်ႈ ၽူႈၵေႃႇၵၢၼ်ႁၢႆႉ ပိူင်သိုၵ်း ၼင်ႇယၢမ်းလဵဝ်ၼႆႉ မိူင်းထႆးလႄႈ တၢင်းလူင်ပွင်ၸိုင်ႈၶဝ် တေလႆႈတတ်းၶၢတ်ႇပႅတ်ႈ ငိုၼ်းတွင်း ၶိူင်ႈယိပ်းၵွင်ႈၵၢင်ႇလႄႈ ၼမ်ႉမၼ်းႁိူဝ်းမိၼ် တင်းသဵင်ႈ တီႈၸုမ်းသိုၵ်းမၢၼ်ႈ လႄႈ ပျီႇသူႉၸိတ်ႉၶဝ်သေ တႃႇတေဢဝ်တၢင်းၽိတ်း ဢဝ်ပုၼ်ႈၽွၼ်း ၸွမ်းၼင်ႇ ပိူင်မိူင်း တႅပ်းတတ်း ၽူႈၵေႃႇၵၢၼ်ႁၢႆႉ တီႈၶဝ်လႄႈ ၵူၼ်းႁူမ်ႈမိုဝ်းၶဝ် ၵေႃႇၵၢၼ်ႁၢႆႉ ၶၢမ်ႈၸိုင်ႈမိူင်းၼၼ်ႉ လႆႈတုၵ်းယွၼ်းဝႆႉ လႆႈတုၵ်းယွၼ်းဝႆႉယဝ်ႉ။ တွၼ်ႈတႃႇမိူင်းမၢၼ်ႈ တေၸၢင်ႈၵေႃႇတင်ႈ မိူင်းၾႅတ်ႇတရႄႇ တီႇမူဝ်ႇၶရေႇသီႇလႆႈၼၼ်ႉ တေလႆႈယႃႉလႅဝ်ပႅတ်ႈ ၸုမ်းၵေႃႇၵၢၼ်ႁၢႆႉ သိုၵ်းမၢၼ်ႈ လႄႈ ပျီႇသူႉၸိတ်ႉ ၸိူဝ်းၼၼ်ႉ ၸိူဝ်းပဵၼ်ၶီႈၶႃႈ လုၵ်ႈၼွင်ႉၶဝ်ၼၼ်ႉယဝ်ႉ။ တေလႆႈဢဝ်ပုၼ်ႈၽွၼ်း ၼိူဝ်ၵၢၼ်ၵေႃႇၵၢၼ်ႁၢႆႉ ၶၢမ်ႈမိူင်း လႄႈ ၽူႈၵေႃႇၵၢၼ်ႁၢႆႉ ဢၼ်လွၵ်ႇလႅၼ် ၵူႈၸိုင်ႈမိူင်းသေ မႃးႁဵတ်းပဵၼ်ယူႇၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်ပဵၼ်မိူင်းႁူမ်ႈတုမ်ပွမ် လႄႈ သိုၵ်းမၢၼ်ႈပဵၼ်ၵေႃႉယိပ်းၵမ်ၸိုင်ႈမိူင်းၼၼ်ႉ။ ပေႃးဝႃႈ တူဝ်ႈမိူင်းၵႂႃႇ သိုၵ်းမၢၼ်ႈလၢတ်ႈဝႃႈ ဢမ်ႇႁဵတ်းလႆႈၼႆၸိုင် ၸုမ်းပျီႇသူႉၸိတ်ႉ လႄႈ ၸုမ်းၶီႈၶႃႈၸႂ်ႉသိုၵ်းမၢၼ်ႈ တိုၼ်းတေႁပ်ႉႁွင်းဢဝ် လွင်ႈတၢင်းဢၼ်ၶႄႇၵျႃးၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၶဝ်ၼၼ်ႉ ဝႆႉၼႂ်းမိုဝ်းဢမ်ႇလႆႈ။ ဢၼ်ၼႆႉပဵၼ်လွင်ႈတၢင်းဢၼ်ၶၢဝ်ႇတူဝ်ႈမိူင်းၶဝ် တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 8 8 လိူၼ် ပီ 2026 ၼၼ်ႉၶႃႈၼေႃႈ။ ၵမ်းၼႆႉ ပေႃးႁဝ်းၶႃႈမႃးတူၺ်းၸွမ်း ငဝ်းလၢႆးပိူင်ပဵၼ်ဢၼ်ၼႆႉ ပေႃးၼႆၸိုင် လွင်ႈတႄႉမၼ်းၼၼ်ႉ ၽႂ်ၵေႃႈတိုၼ်းပၢႆႈဢမ်ႇပူၼ်ႉလႆႈ။ ၵွပ်ႈပိူဝ်ႈၼၼ်လႄႈ ငဝ်ႈၶၢမ်ႇပိုၼ်ႉမၼ်းၼႆႉ သိုၵ်းမၢၼ်ႈႁဵတ်းလွၵ်းလၢႆးပၢႆးမၢၵ်ႈမီးသေဢမ်ႇၵႃး သမ်ႉၶႂ်ႈယွၵ်ႇလႅၼ်ပႅတ်ႉၵိၼ် ငိုၼ်းပေႃႈမႄႈပီႈၼွင်ႉၵူၼ်းမိူင်း လႄႈ ၸုမ်းၵေႃႇၵၢၼ်ႁၢႆႉ ၼႂ်းမိူင်းႁူမ်ႈတုမ်ၼၼ်ႉ ပဵၼ်သိုၵ်းမၢၼ်ႈ ဢွၼ်ႁူဝ်လူၼ်ႉလူၼ်ႉယဝ်ႉ။ ဢမ်ႇၸႂ်ႈဝႃႈ ၵူၼ်းမိူင်းၼၼ်ႉ သႂ်ႇႁၢႆႉပၢႆႉသီ လႄႈ ၵူၼ်းမိူင်းမၢၼ်ႈ ဢၼ်တေလႆႈဢွၵ်ႇဝၢၼ်ႈယၢၼ်မိူင်းမႃးၼၼ်ႉ မိူဝ်ႈလႆႈႁၼ်ၸုမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ၶဝ်ႈမႃးလႄႇလူင်ပွင်ၸိုင်ႈထႆးၼၼ်ႉ ႁဵတ်းသင်လႄႈ လူင်ပွင်ၸိုင်ႈထႆးၶဝ် ဢမ်ႇလႆႈထတ်းတူၺ်းၶႃႈႁႃႉ ဢမ်ႇၼၼ်ၵေႃႈ တေပဵၼ်လွင်ႈၽွၼ်းပုၼ်ႈပၢင်ႇပၢႆးမၢၵ်ႈမီးႁႃႉၼႆၼၼ်ႉ ဢမ်ႇမီးၽႂ်ႁူႉလႆႈ။ ၵွပ်ႈပိူဝ်ႈၼၼ်လႄႈ ၼႂ်းဝၼ်းမိူဝ်ႈလဵဝ်ၼႆႉ ဢၼ်တူၵ်းတႅမ်ႇသေပိူၼ်ႈၼၼ်ႉ တေပဵၼ်မိူင်းမၢၼ်ႈ ဢမ်ႇပၼ်ၸႂ်ႉ ဢမ်ႇပၼ်ၵူၼ်းမိူင်းမီးဢႃႇၼႃႇ ဢမ်ႇပၼ်ၵူၼ်းမိူင်းလွတ်ႈလႅဝ်း ဢမ်ႇပၼ်ၵူၼ်းမိူင်းထၢင်ႇႁၢင်ႈၼၼ်ႉ ပဵၼ်ၸုမ်းသိုၵ်းမၢၼ်ႈ လႄႈ ၸုမ်းသိုၵ်းပျီႇသူႉၸိတ်ႉၶဝ် တင်းပိုၵ်းၼၼ်ႉၶႃႈယဝ်ႉ။ ဢၼ်ၼႆႉ ၽိတ်းတီႈလႂ် ဢၼ်ဝႃႈၼၼ်ႉ ၶိုၼ်းၵႂႃႇထတ်းသၢင်မူၼ်ႉမႄးတူၺ်း လွင်ႈသိုၵ်းမၢၼ်ႈမိူၵ်ႈမႆႈ လွင်ႈသိုၵ်းမၢၼ်ႈမိူၵ်ႈမႆႈ ႁဵတ်းလႆႈတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၼၼ်ႉယူႇ။ ဢၼ်ၼႆႉပဵၼ်ၶေႃႈတၢင်ႇထိုင် ဢၼ်တီႈၶႃႈႁဝ်းလႆႈတႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 7 8 လိူၼ် ပီ 2026 ၼၼ်ႉယူႇယဝ်ႉ။ ဢၼ်ၼႆႉပဵၼ်ႁိုဝ်ၶႃႈ။ ၵမ်းၼႆႉ ၶႃႈႁဝ်းတေၵဵပ်းဢဝ်ၶၢဝ်ႇ လွင်ႈဢၼ် SSPP လႄႈ သိုၵ်းမၢၼ်ႈ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၼႆႉၵေႃႈ တေမႃးလၢတ်ႈၼႄဢိတ်းၼိုင်ႈ လွင်ႈၽၢႆႇတႆးႁဝ်းၶႃႈ ၸိူင်ႉႁိုဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႂ်ႉထွမ်ႇတူၺ်းၶႃႈၼႃႈ။ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇတီႈ ၶၢဝ်ႇတီႈငဝ်းလႅင်းႁုၼ်ႈမႂ်ႇ မႃးတႅမ်ႈတၢင်ႇဝႆႉၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇၵႂႃႇၸွမ်းၵၼ်ၶႃႈၼႃႈ။ ဢၼ်ၼႆႉၵေႃႈ တေပဵၼ်မိူဝ်ႈၼႂ်းဝၼ်းထီႉ 10 ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 10 8 လိူၼ် ပီ 2026 ၼၼ်ႉၶႃႈၼႃႈၼေႃႈ။ SSPP လၢတ်ႈဝႃႈ ယိပ်းၵမ်ဝႆႉ လၵ်းၵၢၼ်ယူႇသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ်။ ဝၼ်းထီႉ 18 လိူၼ် ပီ 2026 ၶိူဝ်းလိူၼ် မိူဝ်ႈၼႂ်းဝၼ်းထီႉ 7 8 လိူၼ် ပီ 2026 ၼႆႉ တပ်ႉသိုၵ်းတႆး SSPP လႄႈ ၸုမ်းၽၢႆႇငမ်းယဵၼ် NSPNC သိုၵ်းမၢၼ်ႈ လႆႈႁူပ်ႉဢုပ်ႇဢူဝ်းၵၼ် တီႈၼေႇပျီႇတေႃႇ လၢႆၸိူဝ်ႉလၢႆလွင်ႈ လႆႈႁူႉမႃးၼင်ႇၼႆ။ ၸဝ်ႈသိူဝ်ပိူင်ၽႃႉ ၵႅမ်ႁူဝ်ပဝ်ႈသၢမ် ပႃႇတီႇမႂ်ႇသုင်ၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP လၢတ်ႈၵႂႃႇဝႃႈ SSPP ၼႆႉ တိုၼ်းၸုၵ်းမၼ်ႈ ယိပ်းၵမ်ဝႆႉ လၵ်းပိူင် တႅပ်းတတ်းႁင်းၶေႃလႄႈ ယူႇသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ် ၵတ်းၵတ်းယဵၼ်ယဵၼ် ဢၼ်ဢိင်ၼိူဝ် လွင်ႈၽုတ်းဢွၵ်ႇမႃး မိူင်းႁူမ်ႈတုမ် ဢၼ်ဢိင်ၼိူဝ် လွၵ်းပိူင်တီႇမူဝ်ႇၶရေႇသီႇ လႄႈ ၾႅတ်ႇတရႄႇ ၼၼ်ႉယူႇၼႆ ၼၼ်ႉယူႇၼႆ။ လွင်ႈၼႆႉ မၼ်းၸဝ်ႈလၢတ်ႈၵႂႃႇ မိူဝ်ႈၽွင်းၵေႃႇမတီႇ ၵပ်းသၢၼ်ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ လႄႈ ၵၢၼ်သၢင်ႈလွင်ႈငမ်းယဵၼ် လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP ႁူပ်ႉထူပ်းဢုပ်ႇဢူဝ်းၵၼ် တီႈႁွင်ႈပၢင်ၵုမ် ႁူင်းလိုဝ်ႈသဝ်း သူၺ်ႇသၢမ်ဢိင်ႇ သူၺ်ႇသၢမ်ဢိင်ႇ ဢၼ်မီးၼႂ်းဝဵင်းၼေႇပျီႇတေႃႇ တွၼ်ႈယၢမ်းၵၢင်ၼႂ် မိူဝ်ႈဝႃး တွၼ်ႈယၢမ်းၵၢင်ၼႂ် မိူဝ်ႈၼႂ်းဝၼ်းထီႉ 7 8 လိူၼ် ပီ 2026 ၼၼ်ႉ ၼင်ႇၼႆ။ မီးၵၢင်ၸႂ်ၶႂ်ႈဢဝ်လၢႆးၵၢၼ်မိူင်းသေ ၵႄႈလိတ်ႈပၼ်ႁႃၵၢၼ်မိူင်းလႄႈ ယၢမ်းလဵဝ်ယူႇတီႈႁဝ်းၶႃႈ လႆႈၶတ်းၸႂ်ႁဵတ်းသၢင်ႈ ပူၵ်းပွင်ပိုၼ်ႉတီႈႁဝ်းၶႃႈသေ ဢမ်ႇမီးလွင်ႈလႆႈတုမ်ႉတိူဝ်ႉၵၼ်တင်းတပ်ႉမတေႃႇသင် ဝႃႈၼႆ။ ၼွၵ်ႈသေၼႆႉယဝ်ႉ မၼ်းၸဝ်ႈလၢတ်ႈဝႃႈ လွင်ႈငမ်းယဵၼ်ၼႆႉ ပဵၼ်ဢၼ်လမ်ႇလွင်ႈတႃႇမိူင်းႁူမ်ႈတုမ်ႁဝ်းၶႃႈဝႆႉလႄႈ ဢၼ်ပဵၼ်မႃးပူၼ်ႉမႃးၼၼ်ႉ တၵ်းတေလႆႈဢဝ်ႁဵတ်းပဵၼ်တွၼ်ႈသွၼ်တႃႇသေႇ ဝႃႈၼႆ။ သေတွၼ်ႈၼႆႉ ပေႃးမီးလွင်ႈငမ်းယဵၼ် လွင်ႈၼိမ်သဝ်း ၼႂ်းပိုၼ်ႉတီႈ ၸင်ႇတေၸၢင်ႈၶိုၼ်ႈယႂ်ႇလႆႈ။ ယွၼ်ႉၼၼ် ပေႃးႁူမ်ႈမိုဝ်းၵၼ် ထိင်းသိမ်းလႆႈ လွင်ႈငမ်းယဵၼ်လႄႈ လွင်ႈၼိမ်သဝ်း ဢၼ်ပဵၼ်ယူႇယၢမ်းလဵဝ်ၼႆႉ လႆႈၼႆၸိုင် တေၸၢင်ႈၵေႃႇသၢင်ႈဝၢၼ်ႈမိူင်း ဢၼ်ဢိင်ၼိူဝ် လွၵ်းပိူင်တီႇမူဝ်ႇၶရေႇသီႇလႄႈ ၾႅတ်ႇတရႄႇ ၼၼ်ႉယူႇၼႆ ၸဝ်ႈသိူဝ်ပိူင်ၽႃႉ လၢတ်ႈၼႄၼင်ႇၼႆ။ တီႈၼႂ်းပၢင်ၵုမ်ၼၼ်ႉ ႁူဝ်ပဝ်ႈၶေႃႇမတီႇၵပ်းသၢၼ်လွင်ႈငမ်းယဵၼ် ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ ၵၢၼ်ၽွမ်ႉႁူမ်ႈၸိူဝ်ႉၸၢတ်ႈ NSPNC ၸွမ်သိုၵ်း ယႃႇပျေႃႉ လၢတ်ႈၵႂႃႇဝႃႈ ပိူင်လူင်မၼ်း ငဝ်ႈႁၢၵ်ႈ လွင်ႈတၢင်းဢၼ်ႁဵတ်းႁႂ်ႈ ၼႂ်းပိုၼ်ႉတီႈၼိမ်သဝ်းၼႆႉ မိူၼ်ၼင်ႇလွင်ႈငိုၼ်း လွင်ႈလႅၼ်ငိုၼ်း ၼိူဝ်ဢွၼ်ႊလၢႆႊ ၵျႃးၽႅၼ်ႉလႄႈ ၵဵမ်းၼိူဝ်ဢွၼ်ႊလၢႆႊ ၸိူဝ်းၼႆႉ လူဝ်ႇလႆႈၽဵဝ်ႈပႅတ်ႈသေ ယႃႇႁႂ်ႈလႆႈယိပ်း ၵွင်ႈၵၢင်ႇပဵၼ် ပတိၶၢတ်ႈ တေႃႇၵၼ်ဝႃႈၼႆ။ ဝၢႆးၼၼ်ႉ ၽူႈၶဝ်ႈႁူမ်ႈပၢင်ၵုမ် သွင်ၽၢႆႇ ယုၵ်ႉဢဝ်မႃးဢုပ်ႇဢူဝ်းၵၼ်ၼၼ်ႉတႄႉ ပဵၼ်လွင်ႈလူဝ်ႇလႆႈ ဢဝ်လၢႆးၵၢၼ်မိူင်းသေ ၵႄႈလိတ်ႈ ပၼ်ႁႃၵၢၼ်မိူင်း လွင်ႈၼိမ်သဝ်းၼႂ်းပိုၼ်ႉတီႈလႄႈ လွင်ႈၶိုၼ်ႈယႂ်ႇ ပၢႆးမၢၵ်ႈမီး တူင်ႇဝူင်းၵူၼ်း လွင်ႈႁူမ်ႈမိုဝ်းၵၼ် ႁဵတ်းသၢင်ႈၼႂ်းပိုၼ်ႉတီႈ ၼိမ်သဝ်းၵတ်းယဵၼ် ၸတ်းႁဵတ်းပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ပႃးၵူႈမူႇၵူႈၸုမ်း ဢၼ်ၵဵဝ်ႇၶွင်ႈ တႃႇႁႂ်ႈလႆႈလွင်ႈငမ်းယဵၼ် ပတ်းပိုၼ်ႉၸိုင်ႈမိူင်းလႄႈ လွင်ႈသၢႆဢိၼ်ႇထႃႇၼႅတ်ႉ MPT ၼႂ်းပိုၼ်ႉတီႈဝၢၼ်ႈႁႆး လွင်ႈယႃႈမဝ်းၵမ် လွင်ႈတေႃႇလွင်းၼိူဝ်ဢွၼ်ႊလၢႆႊ လွင်ႈလႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ဢိၵ်ႇတင်းလွင်ႈ ပူၼ်ႉပႅၼ်ၼႃႈတီႈ ၸဵမ်ၸိူဝ်းၼႆႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ ၼႂ်းဝၼ်းထီႉ 10 8 လိူၼ် ပီ 2026 ၼၼ်ႉ ၼႆၸိူင်ႉၼႆၶႃႈ။ ဢၼ်ၼႆႉ ၶႃႈႁဝ်း လႆႈမႃးထတ်းႁၼ်မႅၼ်ႈ ဢၼ်ၸုမ်းသိုၵ်းဝႃႉၶဝ်ၵႂႃႇယွၼ်းတီႈ ဢၼ်သိုၵ်းဝႃႉၶဝ်ၵႂႃႇယွၼ်းလႄႈ ဢုပ်ႇၵၼ်တင်းမၢၼ်ႈၼၼ်ႉ မီးတႃႇၵဝ်ႈၶေႃႈ။ ၵူၺ်းၵႃႈ ပႃႇတီႇမႂ်ႇသုင်ၸိုင်ႈတႆးႁဝ်း ဢမ်ႇမီးသေၶေႃႈၶႃႈ။ လွင်ႈၵႂႃႇတုၵ်းယွၼ်းတီႈမၢၼ်ႈ ၵူၺ်းၵႃႈ ဢၼ်ၶဝ်ဢမ်ႇတုၵ်းယွၼ်းၼၼ်ႉၵေႃႈ ထုၵ်ႇယူႇၶႃႈၼႃႈ။ ၼိုင်ႈ လွင်ႈဢၼ်ၶဝ်ဢမ်ႇတုၵ်းယွၼ်းၼၼ်ႉ မိူင်းတႆးၼႆႉ ပဵၼ်မိူင်းႁဝ်းၶႃႈ။ လွင်ႈၶေႃႈသွင်ၼႆႉၵေႃႈ တေလႆႈယူႇၸွမ်းၵၼ်တင်းမၢၼ်ႈ ယူႇၵႂႃႇၸွမ်းၵၼ် ၵတ်းၵတ်းယဵၼ်ယဵၼ် ဢၼ်ဝႃႈၼၼ်ႉ ဢၼ်ၼႆႉ လႆႈပွင်ႇဝႃႈ ၸုမ်းၶူဝ်းၶဵဝ် SSPP ႁဝ်းၶႃႈၼၼ်ႉ တိုၼ်းဢမ်ႇၶႂ်ႈၽၢတ်ႇဢွၵ်ႇ မိူင်းႁူမ်ႈတုမ်မၢၼ်ႈၼၼ်ႉသေဢိတ်း။ ၵွပ်ႈပိူဝ်ႈၼၼ်လႄႈ မိူင်းႁူမ်ႈတုမ်မၢၼ်ႈ ဢၼ်ႁဵတ်းပၼ်တူၼ်ႈငိုၼ်း လႄႈ ႁူင်းၶဝ်ႈၸုမ်းသိုၵ်း SSPP ႁဝ်းၶႃႈ မႃးပီယၢဝ်းၶၢဝ်းႁိုင်ၼၼ်ႉ မိူၼ်ၸိူင်ႉၼင်ႇ သိူဝ်ထႅၼ်ႈ ႁိုဝ် ၵျေႃႇသိင်ႇၼၼ်ႉ တိုၼ်းတေဢမ်ႇႁၵ်းလင်မၢၼ်ႈ တိုၼ်းတေႁၵ်းလင် ပေႃႈမႄႈပီႈၼွင်ႉၵူၼ်းမိူင်းတႆးလႄႈ တိုၼ်းတေႁၵ်းၼႃႈၵူၼ်းမိူင်းတႆး တိုၼ်းတေဢဝ်ႁႂ်ႈၶိူဝ်းတႆးႁဝ်း မွႆႈႁၢႆတၢႆၵႂႃႇၼႆၼၼ်ႉ လႆႈသူင်ႇလုၵ်ႈၼွင်ႉတပႄးမၼ်း ၵႂႃႇဢုပ်ႇၸွမ်းလူင်ပွင်ၸိုင်ႈသိုၵ်းမၢၼ်ႈ တီႈၼေႇပျီႇတေႃႇၼၼ်ႉယူႇယဝ်ႉ။ ပေႃးဝႃႈပိူင်ပဵၼ်ဢၼ်ၼႆႉ ပေႃးဝႃႈၼႂ်းၼႃႈတီႈဢၼ်ၶဝ်ဢုပ်ႉပိူင်ႇ ဢၼ်တီႈၶဝ်လႆႈတုၵ်းယွၼ်းယူႇၼၼ်ႉ တေယွၼ်းလွင်ႈႁႅင်းဢိၼ်ႇထႃႇၼႅတ်ႉ တီႈဝၢၼ်ႈႁႆး ဢၼ်မီးၸုမ်းၵျႃးၽႅၼ်ႉယူႇဝႆႉ ၼိုင်ႈႁိူၼ်း 10 ၵေႃႉ ႁိုဝ် သီႇႁႃႈၵေႃႉၼၼ်ႉ ႁႂ်ႈမီးႁႅင်းဢိၼ်ႇထႃႇၼႅတ်ႉႁေ တႃႇတေႁဵတ်းၵၢၼ်လႅၼ်ၵိၼ်ၼိူဝ်ဢွၼ်ႊလၢႆႊ လႆႈတဵမ်တဵမ်ထူၼ်ႈထူၼ်ႈၼၼ်ႉ ၼႂ်းၸဝ်ႈပိူင်ၽႃႉ လႆႈတုၵ်းယွၼ်းလွင်ႈဢိၼ်ႇထႃႇၼႅတ်ႉ ႁိုဝ် MPT ဢၼ်တေလႆႈၸႂ်ႉ ၼႂ်းဝၢၼ်ႈႁႆးၼၼ်ႉၵမ်းသိုဝ်ႈ။ ဢၼ်ၼႆႉပွင်ႇဝႃႈ လွင်ႈလွၵ်ႇလႅၼ်ပႅတ်ႉၵိၼ် တေဢမ်ႇၵႂၢင်ႈၶႂၢင်ၵႂႃႇ တၢင်ႇတီႈတၢင်ႇတၢင်းလႄႈ တေလႆႈပိၵ်ႉႁူပိၵ်ႉတႃၵူၼ်းမိူင်းလႆႈ ၼႅၼ်ႈၼႅၼ်ႈၼႃၼႃၼၼ်ႉၼႆ တေလႆႈႁဵတ်းတီႈၼႂ်းဝၢၼ်ႈႁႆးၵူၺ်း။ ၼႂ်းဝၼ်းမိူဝ်ႈဢၼ်ၶၢဝ်းယၢမ်းမၼ်းသုၵ်ႉသၵ်ႉၼၼ်ႉ ဢၼ်ပဵၼ်ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP လၢႆလၢႆၸဝ်ႈ လႆႈဢွၼ်ၵၼ်ပၢႆႈဢွၵ်ႇၼႂ်းဝၢၼ်ႈႁႆးသေ လႆႈပၼ်ၸုမ်းၶႄႇမေႃလႅၼ်ၸိူဝ်းၼႆႉ မိူဝ်းၶၢတ်ႈႁိူၼ်းၶဝ်ယူႇသေ ႁဵတ်းၵၢၼ်လွၵ်းလၢႆးပၢႆးမၢၵ်ႈမီးၼိူဝ်ဢွၼ်ႊလၢႆႊ ႁိုဝ် ၸုမ်းၵျႃးၽႅၼ်ႉ ဢၼ်လႅၼ်ၵိၼ်ငိုၼ်းၼိူဝ်ဢွၼ်ႊလၢႆႊ ၸႃႉၵႂႃႇၸိူဝ်းၼၼ်ႉ မီးတင်းၼမ်တင်းလၢႆ။ မၢင်ႁိူၼ်းမီးပဵၼ် 20 ၵေႃႉ၊ မၢင်ႁိူၼ်းမီး 10 ၵေႃႉ၊ မၢင်ႁိူၼ်းမီးႁႃႈၵေႃႉ။ ဢၼ်ဢွၵ်ႇမႃးႁႃသိုဝ်ႉၶွင်ၵိၼ်ယူႇၼႂ်းဝၢၼ်ႈႁႆးၼၼ်ႉ လၢတ်ႈၵႂၢမ်းတႆးဢမ်ႇပဵၼ် သမ်ႉပဵၼ်လၢတ်ႈၵႂၢမ်းၶႄႇ၊ သမ်ႉမီးတႆးဢၼ်ပဵၼ်ၸႂ်ၶဝ်ၼၼ်ႉ ယဵၼ်းလၢပ်ႈမၼ်းၶဝ်ႁေ ဢွၵ်ႇမႃးႁႃသိုဝ်ႉၵိၼ်ၸွမ်းၵၢတ်ႇၸွမ်းသႃႇ ၸိူဝ်းၼႆႉၼမ်မႃးတိၵ်းတိၵ်းလႄႈ ႁဵတ်းသင်လႄႈ ၽူႈယႂ်ႇၵူၼ်းလူင် ၼႂ်းတပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး ဢမ်ႇဝူၼ်ႉႁၼ်လွင်ႈ တႃႇဢၼ်မိူင်းၶႄႇၶဝ် ပၵ်းတႃပႂ်ႉတူၺ်းလႄႈ ပိူၼ်ႈဝႃႈ ပိူၼ်ႈၼႄတႆးႁဝ်းပဵၼ် ဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉသေ တႃႇတေႁဵတ်းလွင်ႈ မၢၵ်ႈမီးပၼ်သိုၵ်းမၢၼ်ႈ ၵမ်ႉထႅမ်ပၼ်ႁႅင်းၵေႃႉႁႅၼ်သိုၵ်းမၢၼ်ႈၼၼ်ႉ SSPP ႁဝ်းဢမ်ႇယၢမ်ႈဝူၼ်ႉထိုင်သေဢိတ်းၶႃႈႁႃႉၼၼ်ႉၼႆ ၶႃႈႁဝ်းၶႂ်ႈထၢမ် ၽူႈယႂ်ႇၵူၼ်းလူင် မိူၼ်ၸိူင်ႉၼင်ႇ ၸဝ်ႈပိူင်ၾႃႉ ႁွတ်ႈထိုင်ဝႆႉတီႈၼေႇပျီႇတေႃႇၼၼ်ႉ ဢမ်ႇၶႂ်ႈၽၢတ်ႇမိူင်းႁူမ်ႈတုမ်မၢၼ်ႈ ၵူၺ်းၵႃႈသမ်ႉၸႂ်တိုၼ်ႇသၢၼ်ႇ သၢၼ်ၶတ်းလွင်ႈတႆးႁဝ်းဝႃႈ ဢၼ်လွင်ႈပူၼ်ႉပႅၼ်ၼႃႈတီႈဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ ဢမ်ႇၸႂ်ႈမၢၼ်ႈ တေလႆႈဝႃႈပဵၼ်တႆးႁဝ်းၶိုၼ်းၵူၺ်းၼႆၼၼ်ႉ ၽႂ်တေထဵင်လႆႈၶႃႈၼႃႇ ဢၼ်ၼႆႉၶႃႈၼႃႇ။ ပေႃးဝႃႈႁဝ်းထဵင်ၵႂႃႇယဝ်ႉ သမ်ႉတေဝႃႈ ၶဝ်ၸိူဝ်းၼႆႉပဵၼ်ၵူၼ်းဢၼ် ဢမ်ႇသိုဝ်ႈယူဝ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်းဢိူဝ်ႈ၊ ဢမ်ႇၸႂ်ႈၵူၼ်းႁၵ်ႉၸိူဝ်ႉၸၢတ်ႈၽႅၼ်ႇလိၼ်ႁဝ်းဢိူဝ်ႈ ၼႆသေ ႁၵ်ႉၸိူဝ်ႉၸၢတ်ႈၽႅၼ်ႇလိၼ်ႁဝ်းႁေ တႃႇတေယႃႉၼႂ်းၵႄႈၵၢင်တပ်ႉသိုၵ်းႁဝ်းၼၼ်ႉ ၶဝ်ၶတ်းၸႂ်လႆႈ ၶဝ်ၶတ်းၸႂ်လႆႈ လွင်ႈၸိူဝ်းၼႆႉတႃႇသေႇယဝ်ႉ။ ၵူၼ်းဢွၵ်ႇၶၢဝ်ႇၼိူဝ်ဢွၼ်ႊလၢႆႊၼၼ်ႉ ဢမ်ႇမီးၽႂ်ယုမ်ႇၶဝ်ၼႆၼၼ်ႉ ၶႃႈႁဝ်းလႆႈယိၼ်းမႃးဝႆႉတႃႇသေႇ။ ဢၼ်ၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၶႂ်ႈမႃးပိုၼ်ၽႄႈၼႄ လွင်ႈဢၼ်မုၵ်ႉၸုမ်းသူၸဝ်ႈ လႆႈႁဵတ်းတေႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်ဝႃႈ ၼႂ်းၼႃႈတီႈသူၸဝ်ႈဢုပ်ႉပိူင်ႇလႄႈ ၶိုၼ်ႈယႂ်ႇႁိူဝ်ႈႁိူင်းၼၼ်ႉ ပဵၼ်တီႈလႂ် ပွတ်းတွၼ်ႈလႂ်ဢမ်ႇႁူႉ။ ဢၼ်တီႈသူၸဝ်ႈဢဝ်သဵၼ်ႈတၢင်းသၢႆတၢင်း မႃးဢွၵ်ႇတၢင်ႇၶၢဝ်ႇၼႄ ၼႂ်းမုၵ်ႉၸုမ်းသူၸဝ်ႈၼၼ်ႉ ဢမ်ႇၸႂ်ႈတႃႇႁဵတ်းပၼ်တႃႇၵူၼ်းမိူင်း ဢမ်ႇၸႂ်ႈႁဵတ်းပၼ်တႃႇၸိူဝ်ႉၸၢတ်ႈ ၵူၺ်းၵႃႈႁဵတ်းပၼ်တႃႇၵူၼ်းလၢဝ်းပၢၼ်ႇၶဝ် ဢၼ်တေမႃးဢဝ်ၶူဝ်းၶွင် ၼိူဝ်ၽႅၼ်ႇလိၼ်မႄႈမိူင်းတႆး ၶၢႆဢွၵ်ႇၵႂႃႇမိူင်းပိူၼ်ႈႁေ ပၢႆးမၢၵ်ႈမီးဢၼ်ႁဝ်းလႆႈၼၼ်ႉ တေလႆႈႁွႆးႁူၵ်ႉႁွႆးႁၢမ်း ႁွႆးလုၵ်းႁွႆးလဝ် ဢၼ်ၼႆႉတႄႉ ပဵၼ်ပုၼ်ႈတႃႇမိူင်းတႆး။ ၵူၺ်းၵႃႈ ပၢႆးမၢၵ်ႈမီးဢၼ်တီႈပိူၼ်ႈမႃးဢဝ်ၶွင် ၼိူဝ်လိၼ်တႂ်ႈလိၼ် ၼႂ်းမိူင်းတႆးႁဝ်းၶႃႈဢွၵ်ႇၵႂႃႇ သူၸဝ်ႈသမ်ႉပဵၼ်ၵူၼ်းႁဵတ်းသိုဝ်ႇတၢင်းပၼ်ပိူၼ်ႈၼႆႉ သမ်ႉၵဵပ်းၽွၼ်းယွၼ်းငိုၼ်းၵိၼ်ၶဝ်ႈပေႃႈမႄႈပီႈၼွင်ႉၵူၼ်းမိူင်းယူႇၼႆႉ လႆႈဝႃႈၼႂ်းၸုမ်းသူၸဝ်ႈၼၼ်ႉ မေႃလွၵ်ႇမေႃလႅၼ် ဢမ်ႇပိူင်ႈၵၼ်သင်တင်းၸုမ်းၶႄႇမေႃလႅၼ် ႁိုဝ်ၸုမ်းၵျႃးၽႅၼ်ႉၼၼ်ႉသေဢိတ်း။ ဢၼ်ၼႆႉပဵၼ်ၵၢင်ၸႂ်ၶႃႈႁဝ်းၵူၼ်းမိူင်းၵေႃႉၼိုင်ႈ ယူႇၼႂ်းပိုၼ်ႉတီႈသူၸဝ်ႈဢုပ်ႉပိူင်ႇၼႆႉ မိူၼ်ၸိူင်ႉၼင်ႇယူႇၼႂ်းမေႃႈငရၢႆးလိပ်းၼၼ်ႉၶႃႈယဝ်ႉ။ ပေႃးဝႃႈမိူၼ်ၸိူင်ႉၼင်ႇဝႃႈယူႇၼႂ်းမေႃႈငရၢႆးလိပ်းၼႆ ဢမ်ႇယူႇၵေႃႈ ႁဝ်းၶႃႈဢမ်ႇၸၢင်ႈၵႂႃႇတၢင်းလႂ်ၶႃႈလူး၊ ႁဝ်းဢမ်ႇၸၢင်ႈပၢႆႈပႅတ်ႈတီႈၽင်ႁူၵ်ႉၽင်ႁႄႇႁဝ်းၶႃႈလူး၊ ၵႃႈလႆႈၶၢမ်ႇ သၢမ်လွင်ႈတၢင်းမိူၵ်ႈမႆႈ ဢၼ်သူလႆႈႁဵတ်းဝႆႉပၼ်ပုၼ်ႈတႃႇႁဝ်း တႃႇလုၵ်ႈလၢၼ်ႁဝ်း တႃႇၸိူဝ်ႉၶိူဝ်းႁဝ်း တေႃႇထိုင်ၼႂ်းဝၼ်းမိူဝ်ႈၼႆႉယူႇယဝ်ႉၶႃႈၼႃႈ။ ဢၼ်ၵူၼ်းလၢတ်ႈၶၢဝ်ႇၶဝ် တႅမ်ႈတၢင်ႇဢွၵ်ႇမႃးၸိူဝ်းၼၼ်ႉ ပဵၼ်လွင်ႈမၢၼ်ႇလွင်ႈတႄႉလၢႆလၢႆ၊ ဢမ်ႇမီးၽႂ်သႂ်ႇႁၢႆႉ ဢမ်ႇမီးၽႂ်ပၢႆႉသီသူၸဝ်ႈလႆႈသေၵေႃႉသေၶေႃႈ။ ၵူၺ်းၵႃႈ ဢၼ်သူတႃႇတေပိၵ်ႉႁၢမ်ႈဝႆႉ မိုဝ်းႁႃႈၼိဝ်ႉ တႃႇတေပိၵ်ႉၼမ်ႉ 10 ႁူး ႁႂ်ႈမၼ်းလူမ်ႈလႆႈၼၼ်ႉၼႆႉ တေယၢပ်ႇပုၼ်ႈတႃႇသူယူႇၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းဢမ်ႇၸႂ်ႈဝႃႈၸင်းသူၸဝ်ႈ၊ ၵူၺ်းၵႃႈ မိူဝ်ႈလဵဝ်ၶႃႈႁဝ်းလႆႈပွႆႇဝႆႉၵၢၼ်တီႈႁိူၼ်းသေ မႃးပဵၼ်ၵူၼ်းဢဝ်ႁူမ်ႇလူမ်ႈပၼ်ၸုမ်းၵျႃးၽႅၼ်ႉယူႇၼႆႉ သူၸဝ်ႈဝူၼ်ႉဝႃႈ ၵဝ်ၶႃႈၶႂ်ႈႁဵတ်းၼႃႇၶႃႈၼႄႇ။ ဢၼ်သူၸဝ်ႈပၼ်ၵဝ်ၶႃႈငိုၼ်းမႃးၼၼ်ႉ မၼ်းပဵၼ်ငိုၼ်းလိူတ်ႇငိုၼ်းမႆႈ ငိုၼ်းႁွင်ႉငိုၼ်းႁႆႈ ဢၼ်လႆႈမႃးၼိူဝ်ဢွၼ်ႊလၢႆးလႄႈ ၵူၼ်းတင်းၼမ်သုမ်းၸွမ်းၼၼ်ႉ သူဝူၼ်ႉဝႃႈ ၵဝ်ၶႃႈပဵၼ်ၵူၼ်းဢၼ် ဢမ်ႇႁၵ်ႉၸိူဝ်ႉၸၢတ်ႈၼႆၵေႃႈ ၵဝ်ၶႃႈဢမ်ႇထဵင်။ ၵူၺ်းၵႃႈ ဢၼ်ၵဝ်ၶႃႈဢမ်ႇႁတ်းထဵင် ၵွပ်ႈပိူဝ်ႈဝႃႈ ၵဝ်ၶႃႈယူႇၼႂ်းၼႃႈတီႈသူဢုပ်ႉပိူင်ႇ လၢတ်ႈသင်ၽိတ်းၵေႃႈ ၵဝ်ၶႃႈသမ်ႉတေဢမ်ႇလႆႈႁၼ်ၼႃႈလုၵ်ႈၼႃႈမေးၵဝ်ၶႃႈထႅင်ႈလႄႈ ၸင်ႇလႆႈယွမ်းပဵၼ်ၵူၼ်းငိူဝ်ႈၵူၼ်းၵႅၵ်ႉၸိူင်ႉၼႆႁေ ယူႇၵႂႃႇၸွမ်းသူၵူၺ်းၶႃႈ။ ဢမ်ႇၸႂ်ႈဝႃႈ ၵဝ်ၶႃႈၼႆႉပဵၼ်ၵူၼ်းၵတ်ႉၶႅၼ်ႇ၊ ၵဝ်ၶႃႈဢမ်ႇၸၢင်ႈၵႂႃႇတၢင်းလႂ်၊ ၵဝ်ၶႃႈဢမ်ႇၸၢင်ႈၵႂႃႇတၢင်းမိူင်းၶႄႇမိူင်းထႆး မိူၼ်ၸိူင်ႉၼင်ႇပိူၼ်ႈလႄႈ ၵဝ်ၶႃႈယွမ်းယူႇၼႂ်းၼႃႈတီႈ ၼႂ်းလင်ႁိူၼ်းဢၼ်ၵဝ်ၶႃႈၵိူတ်ႇမႃးလႄႈ ပဵၼ်တီႈၽင်ႁူၵ်ႉၽင်ႁႄႇ ပူႇမွၼ်ႇၼၢႆးယႃႈၵဝ်ၶႃႈမႃး ၸဵမ်မိူဝ်ႈမိုၼ်ႉၵွၼ်ႇၼၼ်ႉသေ လႆႈထုၵ်ႇၸုမ်းသူၸဝ်ႈ ၸႂ်ႉဢႃႇၼႃႇပႅတ်ႈလၢႆၼၼ်ႉသေ ဢဝ်ၵဝ်ၶႃႈမႃးတူၵ်းယူႇ တီႈၼႂ်းၼႃႈတီႈ ဢၼ်ဢဝ်ႁူမ်ႇလူမ်ႈပၼ်ၶႄႇမေႃလႅၼ်။ ဢၼ်ဢဝ်ၸုမ်းၶႄႇမေႃလႅၼ်မႃးၼႆႉ ဢမ်ႇၸႂ်ႈမိူင်းတႆးၶႃႈႁႃႉ ၸဝ်ႈႁဝ်းၶဝ်၊ ဢမ်ႇၸႂ်ႈၼႃႈတီႈသူၸဝ်ႈဢုပ်ႉပိူင်ႇၶႃႈႁႃႉ ၸဝ်ႈႁဝ်းၶဝ်။ မိူၼ်ၸိူင်ႉၼင်ႇဢၼ်တီႈ ၸဝ်ႈႁဝ်းယၢမ်ႈလၢတ်ႈဝႃႈ ၼႂ်းၼႃႈတီႈႁဝ်းၼႆႉ တိုၼ်းတေဢမ်ႇလႆႈမီးၸုမ်းၵျႃးၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ်ၼၼ်ႉလႃးလႃး။ ဢၼ်ႁဝ်းၶႃႈလႆႈမႃးဢဝ်ႁူမ်ႇလူမ်ႈၼႆႉ သဵင်ႁွင်ႉသဵင်ႁႆႈ ၼၢင်းယိင်းၼၼ်ႉ ပေႃးဢမ်ႇတၢပ်ႈထွမ်ႇ ဢၼ်ၼႆႉပွင်ႇဝႃႈ ၶဝ်ႁဵတ်းသင်ၼႆ ႁဝ်းၶႃႈဢမ်ႇၸွမ်းၶဝ်ႈၵႂႃႇႁူႉႁၼ်လႆႈ။ ပဵၼ်လွင်ႈတၢင်းလိူတ်ႇတၢင်းမႆႈ ၵူၼ်းတင်းၼမ်ၼၼ်ႉ သူၸဝ်ႈဢဝ်ငိုၼ်းၶဝ်မႃးၸႂ်ႉၸၢႆႇလႄႈ ၵျေႃႇၼႂ်းၼႃႈႁိူၼ်းသူၸဝ်ႈၼၼ်ႉ ၵိၼ်ဝၢၼ်ၼွၼ်းလပ်းယူႇၶႃႈႁႃႉၼႆ ၶႃႈႁဝ်းၶႂ်ႈထၢမ်ၸိူင်ႉၼႆ။ ၵၢင်ၸႂ်ၵူၼ်းမိူင်း ဢၼ်လႆႈမႃးဢဝ်ႁူမ်ႇလူမ်ႈၸုမ်းၵျႃးၽႅၼ်ႉ ယူႇပွတ်းမိူင်းသူႈၼႆႉ ပဵၼ်ဝႆႉၸိူင်ႉၼႆၶႃႈ။ ဢၼ်ၼႆႉၵေႃႈ ဢွၵ်ႇပၼ်ႁႂ်ႈမၼ်းၶႅမ်ႉလႅပ်ႈဢိတ်းၼိုင်ႈ ဢၼ်လႂ်တူၵ်းၵေႃႈ ၶိုၼ်းသိုပ်ႇသိူမ်ပၼ် ၶိုၼ်းသိုပ်ႇသိူမ်ပၼ်ၶႃႈဢိတ်းၼိုင်ႈ။ ယိၼ်းၸူမ်း ဝၼ်းတၢင်းၼႃႈ သင်ဝႃႈမီးၶၢဝ်ႇလီဢၼ်လႂ် ၶႃႈႁဝ်းတေသူင်ႇပၼ်ပီႈထႅင်ႈၶႃႈၼႃႈ။ ယိၼ်းၸူမ်း ပေႃးဝၼ်းၼိုင်ႈမႃး မိူင်းတႆးႁဝ်းၶႃႈၵတ်းယဵၼ် ႁႃးပီႈၼွင်ႉ တိုၼ်းတေလႆႈႁူပ်ႉ လႆႈထူပ်းတူဝ်ၵၼ်ယူႇ။ ၶႃႈႁဝ်းၵျိူၵ်ႈလွင်ႈတၢင်းလၢတ်ႈၸၢႆးဝၼ်း ဢၼ်ဝႃႈသိုဝ်ႈလၢတ်ႈသိုဝ်ႈၼၼ်ႉ တႃႇတႆးၼႆႉ ပေႃးႁဝ်းတေလၢတ်ႈလွင်ႈ ၵူတ်ႉၵႂႃႇၵူတ်ႉမႃးၼႆ ၶဝ်ၼၢၼ်းပွင်ႇၼႃႇ။ ယိၼ်းၸူမ်း တီႈဢၼ်ၸၢႆးဝၼ်းႁတ်းလၢတ်ႈသိုဝ်ႈဝႃႈသိုဝ်ႈၼၼ်ႉ တႄႉတႄႉဝႃႈဝႃႈ။ ယိၼ်းၸူမ်း ဝၼ်းတၢင်းၼႃႈ ႁႃးပီႈၼွင်ႉတေၺႃးၵၼ်ယူႇ။ ဢၼ်ၼႆႉၵေႃႈ ၽၢၵ်ႇၸၢႆးဝၼ်းပိုၼ်ၽႄႈပၼ်ဢိတ်းၼိုင်ႈၶႃႈ။ ပဵၼ်ၸိူင်ႉႁိုဝ်ၶႃႈၼႆႉ ပေႃးႁဝ်းၶႃႈမႃးတူၺ်းၸွမ်းငဝ်းလၢႆးပိူင်ပဵၼ်ၸိူင်ႉၼႆၼႆႉ ၸွင်ႇလီၸႂ်လဵၵ်ႉၶႃႈ။ ဢၼ်ၸုမ်းသိုၵ်း SSPP ၵႂႃႇတီႈမၢၼ်ႈ သမ်ႉဢမ်ႇၶႂ်ႈၽၢတ်ႇမိူင်းႁူမ်ႈတုမ်မၢၼ်ႈ ၵူၺ်းၵႃႈသမ်ႉဝႃႈ ၼႂ်းမိူင်းတႆးၼႆႉ ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ သမ်ႉဝႃႈပဵၼ်ၼႃႈတီႈၶိုၼ်ႈယႂ်ႇ။ ဢၼ်ၼႆႉၶႃႈ ၶႃႈဢမ်ႇပႆႇပွင်ႇၸႂ်တီႈၼႆႈၶႃႈၼႃႈ။ ဢၼ်ၼႆႉ ၶႃႈဢမ်ႇပႆႇပွင်ႇၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈဢမ်ႇပႆႇပွင်ႇၸႂ် ယွၼ်ႉသင်လႃႇၼႆ ယွၼ်ႉဝႃႈ ၵဝ်ၶႃႈၵေႃႈပဵၼ်ၵူၼ်းမိူင်း ယဝ်ႉၵေႃႈ ဢၼ်ပိူၼ်ႈပဵၼ်ၵူၼ်းမိူင်းၼၼ်ႉ တၢင်းႁၼ်တၢင်ႇတပ်ႉသိုၵ်း SSPP ၼၼ်ႉ မၼ်းပိူင်ႈၵၼ်ၽႃႉလႄႈလိၼ်။ ပေႃးၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ ပေႃးပဵၼ်ၸၢဝ်းၶိူဝ်းမၢၼ်ႈ ၸၢဝ်းၶိူဝ်းလႂ်ၸၢဝ်းၶိူဝ်းၼိုင်ႈ ၶဝ်ဢမ်ႇႁတ်းတုမ်ႉတိူဝ်ႉ။ ဢၼ်တီႈၸဝ်ႈပိူင်ၾႃႉႁဝ်းလၢတ်ႈမႃးဝႃႈ ၼႃႈတီႈ တေဢမ်ႇလႆႈပူၼ်ႉပႅၼ်ၼႃႈတီႈမၼ်း မၢၼ်ႈပေႃးၸွတ်ႇၵႂႃႇသဵင်ႈၶႃႈလူး ၼႂ်းၼႃႈတီႈဢုပ်ႉပိူင်ႇ SSPP။ ဢၼ်ၼႆႉႁဵတ်းသင်လႄႈ SSPP သမ်ႉလၢတ်ႈပႃးဝႃႈ မၢၼ်ႈတေလႆႈထွႆ မၢၼ်ႈတေလႆႈသုတ်ႉလူင်းမႃး ၼႆဢမ်ႇဝႃႈ။ ၵူၺ်းၵႃႈ ဢၼ်ၶဝ်ၵႂႃႇလၢတ်ႈဝႃႈ တေဢမ်ႇလႆႈပူၼ်ႉပႅၼ်ၼႃႈတီႈၼၼ်ႉ ၶဝ်လၢတ်ႈၵႅတ်ႇဝႆႉဝႃႈ ႁႂ်ႈ RCSS ၼၼ်ႉ ယူႇၼႂ်းပိုၼ်ႉတီႈၵုမ်းၵမ်တူဝ်ၸဝ်ႈၵဝ်ႇႁေ တေဢမ်ႇလႆႈၶႂၢၵ်ႈၼႃႈတီႈ တေဢမ်ႇလႆႈၵႂႃႇလႄႇၼႂ်းမိူင်းတႆး တီႈလႂ်တီႈၼိုင်ႈၼႆၼၼ်ႉ။ ပေႃးဝႃႈ RCSS ၶဝ်ၵႂႃႇပေႃးၼႆၸိုင် ၸုမ်းၵျႃးၽႅၼ်ႉၵေႃႈတေဢမ်ႇမီး ၸုမ်းၶႄႇမေႃလႅၼ်ၵေႃႈတေဢမ်ႇမီး ႁုင်တူမ်ႈယႃႈႁုင်ယႃႈၸိူဝ်းၼႆႉၵေႃႈ တေလႆႈပိၵ်ႉဢိုတ်းၵႂႃႇၸိူင်ႉၼႆလႄႈ ၵူၼ်းလူင်ၼႂ်းမုၵ်ႉၸုမ်း SSPP ၵႂႃႇတီႈမၢၼ်ႈၼၼ်ႉ ဢမ်ႇၸႂ်ႈလွင်ႈတႃႇမိူင်းတႆး ပဵၼ်လွင်ႈပုၼ်ႈသုၼ်ႇတူဝ်ပၢႆးမၢၵ်ႈမီးၶဝ်ၼၼ်ႉၵူၺ်းၼႆ ပီႈၼွင်ႉႁဝ်းၶဝ် ၶိုၼ်းဝူၼ်ႉတူၺ်း ထတ်းသၢင်တူၺ်း လွင်ႈတၢင်းၸိူဝ်းၼႆႉ ပိူင်ပဵၼ်ဢၼ်ၼႆႉ မၼ်းတေပဵၼ်တႄႉႁႃႉ ဢမ်ႇပဵၼ်တႄႉၼႆ ၶိုၼ်းပႂ်ႉတူၺ်းၶႃႈၼႃႈ။ ၶႃႈႁဝ်းၸၢႆးဝၼ်း ဢမ်ႇလႆႈသႂ်ႇႁၢႆႉပၢႆသီၽႂ်လႄႈ ၶႃႈႁဝ်းၸၢႆးဝၼ်း ဢမ်ႇၸႂ်ႈၵူၼ်း ဢၼ်တေမႃးပၼ်တၢင်းႁၼ်ထိုင် ပေႃႈမႄႈပီႈၼွင်ႉၵူၼ်းမိူင်း ႁႂ်ႈယုမ်ႇၶႃႈႁဝ်းၸၢႆးဝၼ်း ႁူဝ်ပၢၵ်ႇတဵမ် ဢမ်ႇၸႂ်ႈၶႃႈ။ ဢၼ်ၼႆႉယူႇတီႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶဝ် ထွမ်ႇယဝ်ႉ ၶိုၼ်းဝူၼ်ႉ မူၼ်ႉမႄး ၸွမ်းတူၺ်းပိူင်ပဵၼ် ဢၼ်တီႈၶႃႈႁဝ်းလၢတ်ႈၵႂႃႇၼၼ်ႉၵူၺ်း။ လွင်ႈတႄႉႁိုဝ် ဢမ်ႇလွင်ႈတႄႉၼၼ်ႉ ယူႇတီႈၵူၼ်းပိုၼ်ႉတီႈၶဝ် လႆႈႁပ်ႉထွမ်ႇလႄႈ ထတ်းသၢင်ၵႂႃႇၼၼ်ႉၵူၺ်း။ ဢၼ်ၼႆႉ ၶႃႈၸၢႆးဝၼ်း ပဵၼ်ၵူၼ်းၽၢတ်ႇဝၢၼ်ႈယၢၼ်မိူင်းမႃးၵေႃႈ ဢမ်ႇတွၼ်ႉလိုမ်းဝၢၼ်ႈၵိူတ်ႇမိူင်းၼွၼ်းၶႃႈႁဝ်းၼၼ်ႉသေပွၵ်ႈ။ ၵွပ်ႈပိူဝ်ႈသင် ၼႂ်းဝၢၼ်ႈၵိူတ်ႇမိူင်းၼွၼ်းႁဝ်းၶႃႈၼႆႉ မၼ်းဢုၼ်ႇၸႂ် ႁိူၼ်းသုမ်ႉၶႃးႁႃတႅပ်း ၽႅပ်ႉတႅပ်းမႅပ်းဢွၼ်ႇၵူၺ်းၵႃႈ မၼ်းၵတ်းယဵၼ်ၸႂ် ဢမ်ႇလႆႈလိူတ်ႈလႆႈမႆႈ ဢမ်ႇလႆႈသိုဝ်ႉ ဢမ်ႇလႆႈႁၢင်ႈ မိူၼ်ၸိူင်ႉၼင်ႇႁဝ်းမႃးယူႇမိူင်းပိူၼ်ႈၼႆႉ တိူဝ်ႉၵူႈတွၵ်ႇဝႃႈၵေႃႈယဝ်ႉဢႃႈ ႁဝ်းတိုၼ်းသိုဝ်ႉၵူႈလိူၼ်ၶႃႈၼႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၽၢၵ်ႇႁႂ်ႈပီႈၼွင်ႉၶဝ် ၸွႆႈထတ်းသၢင်လႄႈ မူၼ်ႉမႄးပၼ်တၢင်းႁၼ်ထိုင်မႃးလႆႈၼႃႈၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။